မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလႄႈ ၶေႃတင်းသဵင်ႈ။ မိူဝ်ႈၼႆႉ လိူၼ်ၵမ်မႂ်ႇ 11 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2019 လိူၼ်ၸၼ်ႇဝႃႇရီႇ ဝၼ်းထီႉ 16 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လႆႈပၢႆႈၽေးပၢင်တိုၵ်း မီးၵႂႃႇထိုင် 764 ၵေႃႉ။ ဢိၵ်ႇပႃးတင်းၶၢဝ်ႇ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈလႄႈ ၵူၼ်းမိူင်းထုၵ်ႇတီႉၺွပ်းသွင်ၵေႃႉၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ၼုမ်ႇထဝ်ႈလဵၵ်ႉယႂ်ႇ 370,000 ႁူမ်ႈတင်းမူတ်း 764 ၵေႃႉ လႆႈပၢႆႈၽေးပၢင်တိုၵ်း ၼႂ်းပိုၼ်ႉတီႈသေ ၵႂႃႇပိုင်ႈဢိင်ယူႇႁူမ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼႃးမၶေႃး ဝၢၼ်ႈၼွင်ၵေႃႈ ဝၢၼ်ႈတူၼ်ၵႃႇ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2019 ယၢမ်းၵၢင်ၼႂ် မွၵ်ႈ 7 မူင်းပၢႆၼၼ်ႉ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လႆႈငိၼ်းသဵင်ၵွင်ႈသဵင်မၢၵ်ႇ ၸုမ်းယိပ်းၵွင်ႈၵၢင်ႇ ပိုတ်းယိုဝ်းၵၼ် တီႈၼႂ်းဢိူင်ႇၵုင်းသေႃႉ ၸႄႈဝဵင်းသီႇပေႃႉသေ ပေႃႈမႄႈၵူၼ်းမိူင်း ၵူဝ်ၸၢၵ်ႈမၢၵ်ႇၵွင်ႈမၢၵ်ႇလူင် တူၵ်းတိူဝ်ႉၸပ်းၺႃးတူဝ်ၸဝ်ႈၵဝ်ႇလႄႈ ၶူဝ်းႁိူၼ်းၶူဝ်းယေး ပိူင်ၼိုင်ႈသေ လႆႈဢွၼ်ဢဝ် ပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေးၽႂ်မၼ်းယဝ်ႉ ၶၢႆႉပၢႆႈဢွၵ်ႇယၢၼ်ႁိူၼ်းယေး ၵႂႃႇပိုင်ႈဢိင်ယူႇႁူမ်ႈငဝ်း တီႈဝတ်ႉၵျွင်းမုၼ်ၸဝ်ႈ ဢၼ်ပဵၼ်ဢွင်ႈတီႈလွတ်ႈၽေးဝႆႉ ဝႃႈၼႆ။ ပေႃႈမႄႈၵူၼ်းမိူင်း ဝၢၼ်ႈၼၢႆးလူင် ဝၢၼ်ႈတူၼ်ႈၵႅင်း ဝၢၼ်ႈႁူဝ်ၼႃး ဝၢၼ်ႈႁူမ်ႇ ဝၢၼ်ႈတႃႈလူင် ဢိူင်ႇၼႃးမၶေႃးလႄႈ ဝၢၼ်ႈၵဵတ်ႉၾူၼ် ဢိူင်ႇၼမ်ႉယၢင်း မီးၵႂႃႇၸၢႆးယိင်း ႁူမ်ႈတင်းမူတ်း 627 ၵေႃႉ ပၢႆႈၽေးပၢင်တိုၵ်း ၵႂႃႇယူႇႁူမ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼႃးမၶေႃး။ ပေႃႈမႄႈၵူၼ်းမိူင်း ဝၢၼ်ႈၶၢႆးႁဵဝ်း ဝၢၼ်ႈတူၼ်ႈၵႅင်း မီးၸၢႆးယိင်း ႁူမ်ႈတင်းမူတ်း 55 ၵေႃႉ ပၢႆႈၽေးပၢင်တိုၵ်း ၵႂႃႇပိုင်ႈဢိင်ယူႇႁူမ်ႈဝႆႉတီႈ ဝတ်ႉထမ်ႇမယုင်ႇ ဝၢၼ်ႈတူၼ်ၵႃႇ ဢိူင်ႇပေႃႇၵျူဝ်ႇ။ ပေႃႈမႄႈၵူၼ်းမိူင်း ဝၢၼ်ႈၽၵ်းႁီႉလႄႈ ဝၢၼ်ႈၶၢႆးႁဵဝ်း ၼႂ်းဢိူင်ႇၵုင်းသေႃႉ မီးၸၢႆးယိင်းတင်းမူတ်း ႁူမ်ႈ 82 ၵေႃႉ ပၢႆႈၽေးပၢင်တိုၵ်း ၵႂႃႇပိုင်ႈဢိင်ယူႇႁူမ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼွင်ၵေႃႈ ဢိူင်ႇၼမ်ႉယၢင်း ၸႄႈဝဵင်းသီႇပေႃႉဝႆႉ။ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ဢၼ်ပၢႆႈၽေးပၢင်တိုၵ်း ၵႂႃႇပိုင်ႈဢိင်ယူႇႁူမ်ႈဝႆႉ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼႃးမၶေႃး ဝၢၼ်ႈၼွင်ၵေႃႈလႄႈ ဝၢၼ်ႈတူၼ်ၵႃႇၼၼ်ႉ ၸၢႆးယိင်း ႁူမ်ႈတင်းမူတ်း မီးၵႂႃႇ 764 ၵေႃႉယဝ်ႉ ဝႃႈၼင်ႇၼႆ။ မိူဝ်ႈၼႂ်းႁၢင်ပီ 2018 ၼၼ်ႉၵူၺ်းၼင်ႇၵဝ်ႇ ယွၼ်ႉၸုမ်းယိပ်းၵွင်ႈၵၢင်ႇ ဢၼ်မီးၼႂ်းၸိုင်ႈတႆး ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈၸိူဝ်းၼႆႉ လႆႈပၢႆႈၽေးပၢင်တိုၵ်း ၶိူဝ်းၶိူဝ်းယၢႆးယၢႆးၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈသဵင်တႃႇ ၸႄႈဝဵင်းယတေႉတွင်ႇ ၸႄႈမိူင်းရၶႅင်ႇသေ ဝၢႆးပဵၼ်ပၢင်တိုၵ်းယဝ်ႉ သိုၵ်းမၢၼ်ႈ ၵႂႃႇတီႉၺွပ်းဢဝ်တူဝ်ၵူၼ်းမိူင်း ဢၼ်မီးဢႃႇယုမွၵ်ႈ 60 ပီ သွင်ၵေႃႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2019 ယၢမ်းၵၢင်ၼႂ် မွၵ်ႈ 8 မူင်း သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်သေ ၵူၼ်းမိူင်းဢၼ်ႁဵတ်းၵိၼ်ၵၢၼ်သူၼ်ႁႆႈၼႃး ၼႂ်းပိုၼ်ႉတီႈၼၼ်ႉ ဢွၼ်ၵၼ်တိုၼ်ႇသၢၼ်ႇၵူဝ်ႁႄလႄႈ လႆႈဢွၵ်ႇယၢၼ် ဢွၼ်ၵၼ်တိုၼ်ႇသၢၼ်ႇၵူဝ်ႁႄလႄႈ လႆႈဢွၼ်ၵၼ်ဢွၵ်ႇပၢႆႈၵႂႃႇ ၵေႃႉတီႈၵေႃႉတၢင်းယဝ်ႉ။ ဝၢႆးသေပၢင်တိုၵ်းယဵၼ် သိုၵ်းမၢၼ်ႈၶဝ်ႈၵႂႃႇတီႈၼႂ်းသူၼ်ႁႆႈ ပေႃႈမႄႈၵူၼ်းမိူင်း ၵႂႃႇတီႉၺွပ်းဢဝ်တူဝ်ၵူၼ်းထဝ်ႈ ဢၼ်မီးဢႃႇယုမွၵ်ႈ 60 ပီ ဢၼ်ဢမ်ႇပၢႆႈၽေးပၢင်တိုၵ်းၸွမ်းပိူၼ်ႈ ၵႂႃႇသွင်ၵေႃႉၼၼ်ႉ ဝႃႈၼင်ႇၼႆ။ ယူႇတီႈပေႃႈမႄႈပီႈၼွင်ႉၶဝ်သွင်ၵေႃႉ ဢၼ်ၵိုတ်းတၢင်းႁိူၼ်းယေးၼၼ်ႉ လႆႈၵပ်းသိုပ်ႇၵႂႃႇတီႈၽူင်းၸပ်းတူဝ်ၶဝ်သွင်ၵေႃႉ။ သိုၵ်းမၢၼ်ႈၵေႃႉၼိုင်ႈ ႁပ်ႉၽူင်းတွပ်ႇလၢတ်ႈၶိုၼ်းဝႃႈ ႁဝ်းမီးလွင်ႈတႃႇၸႅတ်ႈထၢမ်ၶဝ်သွင်ၵေႃႉလႄႈ လႆႈႁွင်ႉဝႆႉ ဝႃႈၼင်ႇၼႆ။ မိူဝ်ႈယၢမ်းႁူဝ်ၶမ်ႈ မွၵ်ႈ 17 မူင်းၼၼ်ႉၵေႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈဢူးယဵၼ်ႇတႃႇ ၸႄႈဝဵင်းပူႇတီႇတွင်ႇထႅင်ႈၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းၼိုင်ႈယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။